မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၵူႈၵေႃႉ လႄႈ တႆးၵေႃႉႁၵ်ႉ ၼပ်ႉထိုဝ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ၼပ်ႉယမ်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွမ်းၼင်ႇ ပေႃႈမႄႈပီႈၼွင်ႉႁဝ်းၶဝ် လႆႈၶိုၼ်းသိုပ်ႇသၢႆမႃး တွင်ႈထၢမ်ဝႃႈ ၸႂ်ႉမၢႆၽူင်းၸိူင်ႉႁိုဝ် ႁႂ်ႈမီးငိုၼ်းၼမ်ၼမ်။ ၵူႈၵေႃႉၵေႃႈ ၶႂ်ႈမီးငိုၼ်းၼႃႇ ၶႂ်ႈမီးငိုၼ်း။ ပေႃးၸိူင်ႉၼၼ် ၶႃႈၵေႃႈၸူမ်းတီႈသူၸဝ်ႈၶိုၼ်းသိုပ်ႇသၢႆမႃး ဢၼ်သူၸဝ်ႈၶႂ်ႈႁူႉဝႃႈ ၸႂ်ႉမၢႆၽူင်းၸိူင်ႉႁိုဝ် ႁႂ်ႈမီးငိုၼ်းၼမ်ၼမ် ၼေႃႈ။ မိူဝ်ႈၼႆႉၶႃႈတေတႅမ်ႈမႃးၼႄ ယဝ်ႉၵေႃႈတေလၢတ်ႈၼႄသူၸဝ်ႈ သူၸဝ်ႈ ယၢမ်ႈယိၼ်းဝႃႈ သထေးလူင်ၼႆဝႃႈ သထေးလူင် သထေးလူင်မိူင်းၵွၵ်ႇ သထေးလူင်မိူင်းၶႄႇ သထေးလူင်ၼႃႇ သထေးလူင်မိူင်းသိင်ႇၵႃႇပူဝ်ႇ သထေးလူင်ၸိူဝ်းၼႆႉၼႆႉ သြႃႇဢၼ်ပဵၼ်သြႃႇပေႇတၢင်ႇ မီးၸိုဝ်ႈသဵင်လင်ၼႂ်းၵမ်ႇၽႃႇၼႆႉ လႆႈတႅမ်ႈဢဝ်မၢႆၽူင်းၶဝ်ၸဝ်ႈၸိူဝ်းၼႆႉ ပေႃးဝႃႈ ၼမ်ႇပၢတ်ႈၽူင်းၶဝ် မၢႆၽူင်းသထေးၶဝ်ၼႆႉ တႃႇတေႁူႉၼႆႉယၢပ်ႇၼႃႇ။ မၢင်ပွၵ်ႈၵေႃႈ ပေႃးၵူၼ်းၶဝ်ဢမ်ႇႁူႉၸၵ်းၼႆႉ ပေႃးထူဝ်းၵႂႃႇၼႆႉ ၶဝ်ၵေႃႈဢမ်ႇႁပ်ႉသၢႆၼႃႇ ၶဝ်ဢမ်ႇႁပ်ႉသၢႆ။ ပိူၼ်ႈသိုပ်ႇၽူင်းမႃး ၶဝ်ၵေႃႈဢမ်ႇႁပ်ႉ ဢမ်ႇလၢတ်ႈတေႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်မီးၼမ်ႇပၢတ်ႈၽူင်းလီလီ ၸုမ်းယႂ်ႇၼႃႇ ၸုမ်းသထေးၸိူဝ်းၼႆႉ ၸုမ်းယႂ်ႇၼႃႇ ၶဝ်ၼင်ႇၵၼ်လၢတ်ႈၵၼ်ၶႃႈ။ ၶဝ်ၼင်ႇၵၼ်ၼႆႉ ၶဝ်လၢတ်ႈၵၼ် သထေးတေႃႇသထေးၼႆႉ ၶဝ်လၢတ်ႈတေႃႇၵၼ်ၼႆႉ သထေးၼင်ႇၵၼ်ၼႆႉ ၶဝ်ဢုပ်ႇၵၼ်ၼႆႉ သထေးလူင်ၼႆႉ ဢၼ်မီးငိုၼ်းၼမ်ၼၼ်ႉၼႆႉ ၼႂ်းမိူင်းၵွၵ်ႇ ၼႂ်းမိူင်းၶႄႇ ၼႂ်းမိူင်းသိင်ႇၵႃႇပူဝ်ႇ ဢၼ်တီႈပိူၼ်ႈဢဝ်ၼမ်ႇပၢတ်ႈၽူင်းၶဝ်မႃးႁႄႉလႄႈ ပိူၼ်ႈမႃးတွၵ်ႇတူၺ်းၼႃႇ ၸုမ်းသြႃႇ သြႃႇဢၼ်လႆႈမႃးၼႆႉ ပဵၼ်ၶႄႇၼႃႇ သြႃႇၶႄႇ သြႃႇၶႄႇၼႆႉ ၶဝ်မီးၸုမ်းၶွင်ၶဝ် တူၺ်းမၢႆၽူင်း တူၺ်းၼမ်ႇပၢတ်ႈၽူင်း တူၺ်းပၼ်ၵူၼ်းမီး ၵူၼ်းမီးၼႆႉ ၵူၼ်းမီးၼႆႉ ပေႃးၶဝ်တေႁဵတ်းသင်ၼႆၼႆႉ ၶဝ်ၵေႃႈတိုင်ပၢင်သြႃႇႁႂ်ႈတွင်ႈၵႆႉႁဵတ်းၼႃႇ သြႃႇၼၼ်ႉ တီႈပိူၼ်ႈၵျႃႉတႄႉတႄႉၼၼ်ႉၼႃႇ သြႃႇဢၼ်တီႈပိူၼ်ႈ သြႃႇၵျႃႉတႄႉတႄႉၼၼ်ႉ သြႃႇႁူႉတႄႉတႄႉၼၼ်ႉ ပိူၼ်ႈၵေႃႈတိုင်ပၢင်ႁႂ်ႈၸင်ႇၵႆႉႁဵတ်း။ ၵမ်းၼႆႉ သြႃႇၸိူဝ်းၼႆႉၼႆႉ ၶဝ်လႆႈၼမ်ႇပၢတ်ႈၽူင်းသထေး ပေႃးၶဝ်လႆႈၼမ်ႇပၢတ်ႈၽူင်းသထေး ၼမ်ၼမ်ဢဝ်ၼႆ ၶဝ်ၵေႃႈ ၸင်ႇၵွႆႈဝႃႈ ၼမ်ႇပၢတ်ႈၽူင်းၼႆႉ သထေးၶဝ်ၼႆႉ ၶဝ်ၸႂ်ႉၸိူင်ႉၼႆဢေႃႈ ၼႃႇ သထေးၶဝ်ၼႆႉ ၶဝ်ၸႂ်ႉၸိူင်ႉၼႆဢေႃႈ ၼႃႇ ၵွပ်ႈပိူဝ်ႈ သြႃႇပီႈၼွင်ႉၶႄႇ ဢၼ်သြႃႇၶႄႇၼႆႉ ဢွၵ်ႇမႃးလၢတ်ႈၸိူင်ႉၼႆ ပီႈၼွင်ႉၸိူဝ်းဢမ်ႇၸႂ်ႈၶႄႇၵေႃႈ ၽႂ်ၵေႃႈၶႂ်ႈပဵၼ်သထေးၼႃႇ ၽႂ်ၵေႃႈၶႂ်ႈပဵၼ်ၵူၼ်းမီး ၸင်ႇၵွႆႈ တူင်ႉတိုၼ်ႇၵၼ်ၼႃႇ တူင်ႉတိုၼ်ႇၵၼ်။ ပေႃးတူင်ႉတိုၼ်ႇၵၼ်ယဝ်ႉၵေႃႈ သိုပ်ႇလၢတ်ႈၵၼ်ဝႃႈ ၼမ်ႇပၢတ်ႈၽူင်းၼႆႉ ၸႂ်ႉၸိူင်ႉၼႆၼႆႉ မီးငိုၼ်းၼမ်ဢေႃႈ၊ ပေႃးၸႂ်ႉၸိူင်ႉၼႆၼႆႉ မၼ်းမီးငိုၼ်း၊ ပေႃးၸႂ်ႉၸိူင်ႉၼႆၼႆႉ ပဵၼ်ၸိူင်ႉၼႆၸိူင်ႉၼႆဢေႃႈ ၼႆ ၶဝ်ဢုပ်ႇၵၼ် ၶဝ်လၢတ်ႈၵၼ်။ ပေႃးၶဝ်ဢုပ်ႇၵၼ်လၢတ်ႈၵၼ်ၼႆ ၽၢႆႇထတ်းသၢင် ၸုမ်းသြႃႇ ၸင်ႇဢုပ်ႇၵၼ်ဝႃႈ ၸႂ်ႈတႄႉ ဢမ်ႇၸႂ်ႈတႄႉ ၼႃႇ ၸႂ်ႈတႄႉႁႃႉ ဢမ်ႇၸႂ်ႈတႄႉ။ ၼိုင်ႈမိူင်း ၼိုင်ႈမိူင်းၼႆႉ မီးသထေးၵူႈမိူင်းၵူႈမိူင်း ပိူၼ်ႈၵေႃႈႁႃၶၢဝ်ႇ ဢဝ်ၶၢဝ်ႇ သထေးမိူင်းလႂ်မိူင်းၼႆႉ ပိူၼ်ႈမႃးၸူးၵၼ် ႁႂ်ႈၶိုၼ်းတွၵ်ႇတူၺ်း ၼပ်ႉတူၺ်း ပိူၼ်ႈၶိုၼ်းထတ်းသၢင်တူၺ်း။ ပေႃးထတ်းသၢင်ႁူႉဝႃႈ ၸႂ်ႈတႄႉဢေႃႈ ၸႂ်ႈတႄႉဢေႃႈၶႃႈ။ ၸႂ်ႈတႄႉ မႅၼ်ႈတႄႉ ထုၵ်ႇတႄႉၼႆၵေႃႈ ပိူၼ်ႈႁဵတ်းပဵၼ်ပပ်ႉဢွၵ်ႇမႃးၶႃႈ မိူဝ်ႈလဵဝ်ၼႆႉ ပဵၼ်ပပ်ႉ ပဵၼ်ပပ်ႉၼႃႇ။ ပေႃးတေသိုဝ်ႉဢၢၼ်ႇၽႃႇသႃႇဢင်းၵိတ်ႉၵေႃႈမီး၊ ပေႃးတေသိုဝ်ႉဢၢၼ်ႇပဵၼ်လိၵ်ႈဢင်းၵိတ်ႉၵေႃႈမီး၊ လိၵ်ႈထႆးၵေႃႈမီး၊ လိၵ်ႈမၢၼ်ႈၵေႃႈမီး၊ လိၵ်ႈတႆးႁဝ်းၵေႃႈမီးၼေႃႈ။ ပေႃးသိုဝ်ႉဢၢၼ်ႇၼႆႉ တေႁူႉၶႃႈ ဝႃႈ တူဝ်ၼပ်ႉၸိူင်ႉႁိုဝ်လႄႈ ပဵၼ်သထေးလႆႈ၊ တူဝ်ၼပ်ႉမဵဝ်းလႂ်၊ တူဝ်ၼပ်ႉၸႃႉလႂ်၊ တူဝ်ၼပ်ႉတူဝ်လႂ်တေမီးငိုၼ်းၼႃႇ။ ပိူၼ်ႈႁဵတ်းဢွၵ်ႇမႃးပဵၼ်ပပ်ႉ ပဵၼ်ပပ်ႉဢႃႉ မိူဝ်ႈလဵဝ်ၼႆႉ ပပ်ႉလိၵ်ႈၼမ်ဢႃႉ။ ၸိူဝ်းဢၼ်ႁဵၼ်းမႃးသုင်သုင်ၼႆႉ ပိူၼ်ႈႁဵၼ်းၸၼ်ႉၸွမ်မႃး မိူၼ်ၼင်ႇၸူပ်းတွၵ်ႇတႃႇ ဢၼ်တီႈႁဵၼ်းသုင် ယဝ်ႉၵျွင်းၼႃႇ ဝႃႈ ဢွင်ႇတၵ်ႉၵသူဝ်ႇဢႃႉ ယဝ်ႉၵေႃႈ လႆႈတွၵ်ႇတႃႇ ပဵၼ်တွၵ်ႇတႃႇ ႁႂ်ႈဢဝ်ၶိုၼ်းမႃးပိၼ်ႇပဵၼ်လိၵ်ႈၽႂ်လိၵ်ႈမၼ်း ၶိူဝ်းၽႂ်ၶိူဝ်းမၼ်းၼႆႉ မီးၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉတႆးႁဝ်း ၼင်ႇႁိုဝ်ႁမ်ႉပေႃးတေပဵၼ်သထေးလူင်၊ ၵူၼ်းၼႂ်းမိူင်းတႆးႁဝ်း ႁႂ်ႈပဵၼ်သထေးလူင်ၼမ်ၼမ်၊ ၽႂ်ၵေႃႈႁႂ်ႈပဵၼ်သထေးလူင် ႁႂ်ႈမၢၵ်ႈႁႂ်ႈမီးၼၼ်ႉ ၶႃႈႁဝ်းလႆႈဢဝ်ၶၢဝ်ႇၼႃႇ လွင်ႈပေႃးၸႂ်ႉၸိူင်ႉႁိုဝ် တေလီ ဢၼ်ဝႃႈၼၼ်ႉ မႃးလၢတ်ႈၼႄၼႃႇ။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ၸၢမ်းတူၺ်းၶႃႈၼႃႇ၊ ၸၢမ်းတူၺ်း ၸၢမ်းတူၺ်းၶႃႈ။ ပေႃးသူၸဝ်ႈၶႂ်ႈႁူႉဝႃႈ တူဝ်ၵႃႈၼၢၼ်းၼႆႉ မီးႁႅင်း မီးႁႅင်းၸိူင်ႉႁိုဝ်ၼႆၼႃႇ သူၸဝ်ႈၵေႃႈ ၸၢမ်းတူၺ်းၶႃႈလႃႈ။ ၸၢမ်းတူၺ်း ၸၢမ်းတူၺ်းဢွၼ်တၢင်းၶႃႈ။ ဢၼ်ငၢႆႈငၢႆႈမၼ်း ဢမ်ႇလူဝ်ႇသဵင်ႈငိုၼ်းႁႂ်ႈဢိတ်းၼႃႇ။ ၸၢမ်းတူၺ်း ၵူၼ်းဢၼ်တီႈၼွၼ်းဢမ်ႇလပ်း သူၸဝ်ႈၵေႃႈတႅမ်ႈၼႃႇ တႅမ်ႈတူဝ်လိၵ်ႈ 919 959 151 တႅမ်ႈၵဝ်ႈတူဝ်ၼႆႉ တိတ်းဝႆႉတီႈႁူဝ်ၼွၼ်းမၼ်းၼႃႇ။ ၼွၼ်းလပ်းၵမ်းလဵဝ်ၶႃႈ။ ၼွၼ်းလပ်းၵမ်းလဵဝ်။ ပေႃးဝူၼ်ႉၼမ်ၼႃႇ ၼွၼ်းၼၢၼ်းလပ်း ၼွၼ်းတင်းၶိုၼ်းတင်းၶိုၼ်း ၼၢၼ်းလပ်းၼႃႇ ပေႃးတေတဵင်ႈၶိုၼ်း ၼွၼ်းတွင်ႈၵႆလပ်း။ ပေႃးလပ်းၵမ်းၵေႃႈ သမ်ႉမိူင်းလႅင်းဢႃႉ ၼွၼ်းႁေၵေႃႈ ၼၢၼ်းလပ်းၼႃႇ။ ၵူၼ်းၸိူဝ်းၼၼ်ႉသမ်ႉ တႅမ်ႈထႅင်ႈ တႅမ်ႈမိူၼ်မိူဝ်ႈၵႆႈထႅင်ႈ 919 959 151 249 239 တႅမ်ႈၸိူင်ႉၼႆႁေၵေႃႈ ဢဝ်တိတ်းဝႆႉတီႈႁူဝ်ၼွၼ်းမၼ်း ၼွၼ်းလပ်းၼႃႇ ၼွၼ်းလပ်းလီ လပ်းလီၶႃႈၼႃႇ။ ၼႆႉ ၸၢမ်းတူၺ်းတီႈၵူၼ်းႁဝ်း ပေႃးသမ်ႉ ႁဵတ်းႁႂ်ႈၵူၼ်းၵေႃႉၼၼ်ႉ ၼွၼ်းယႃႇပေလႆႈၼႃႇ ၼွၼ်းယႃႇပေလပ်း ၼွၼ်းႁေၵေႃႈဢမ်ႇလပ်း ၼွၼ်းႁေၵေႃႈဢမ်ႇလႆႈ ၼႆသမ်ႉၼႃႇ။ ပိူၼ်ႈႁွင်ႉ တူဝ်ၼပ်ႉၽီဝိၺိၺ်ႇၼႃႇ တူဝ်ၼပ်ႉၽီဝိၺိၺ်ႇ သူၸဝ်ႈတႅမ်ႈတႄႉၶႃႈလႃႈ။ ပေႃးတႅမ်ႈသေၵေႃႈ ပႃႉပေႃးၼႆ ပႃႉၽၵ်းတူမၼ်း ပႃႉတဵင်းၼွၼ်းမၼ်း ပႃႉတီႈၼွၼ်းမၼ်း တိတ်းႁႂ်ႈတီႈၼွၼ်းမၼ်း ႁႂ်ႈတိတ်းႁႂ်ႈၽၵ်းတူမၼ်း ၼွၼ်းႁေၵေႃႈ မၼ်းလပ်းၼႃႇ ၼွၼ်းလပ်းလႆႈ။ ဢၼ်ၼႆႉသမ်ႉတႅမ်ႈ 149 ၼႃႇ 149 41 419 4194 သီႇတင်းၵဝ်ႈၼႆႉ ႁႂ်ႈၸပ်းၵၼ်ၼေႃႈ၊ သီႇတင်းၵဝ်ႈ ႁႂ်ႈၸပ်းၵၼ်။ ပေႃးတႅမ်ႈၸိူင်ႉၼၼ် ႁႂ်ႈၵဝ်ႈတူဝ်ၼႃႇ၊ တႅမ်ႈသၢမ်တူဝ် သၢမ်တူဝ်ၼႃႇ၊ 149 194 တႅမ်ႈပိၼ်ႈၵႂႃႇပိၼ်ႈမႃး ၵဝ်ႈတူဝ် တႅမ်ႈပဵၼ်သၢမ်ထႅဝ် ႁႂ်ႈဢဝ်ၵႂႃႇတိတ်း ၼွၼ်းႁေၵေႃႈ မၼ်းလပ်းၼႃႇ။ ၼၼ်ႉ သူၸဝ်ႈၸၢမ်းတူၺ်းလႃႈ။ တူဝ်ၼပ်ႉၼႆႉ ႁႂ်ႈၼွၼ်းလပ်းၵေႃႈလႆႈ၊ ႁႂ်ႈၼွၼ်းယႃႇပေလပ်းၵေႃႈလႆႈ။ ၼၼ်ႉ သူၸဝ်ႈၸၢမ်းတူၺ်းတီႈတူဝ်သူၸဝ်ႈ။ ထႅင်ႈမဵဝ်းၼိုင်ႈ တူၼ်ႈမႆႉၼၼ်ႉ မၼ်းမၢၵ်ႇ သူၸဝ်ႈၽုၵ်ႇမႃး 3 ပီယဝ်ႉ မၼ်းမၢၵ်ႇၼႃႇ၊ ၸိူင်ႉႁိုဝ်ၵေႃႈ မၼ်းမၢၵ်ႇ။ သူၸဝ်ႈဢဝ်ၽႅၼ်ႇႁႂ်ႈတႅမ်ႈတူဝ်ၵႃႈၼၼ်ႉ ဢဝ်ၽႅၼ်ႇ တႅမ်ႈတူဝ်ၵႃႈၼၼ်ႉၸိူဝ်းၼႆႉ တူဝ်ၼပ်ႉၸိူဝ်းၼႆႉ သူၸဝ်ႈတႅမ်ႈသႂ်ႇတီႈၽႅၼ်ႇ 223 332 232 236 239 263 322 323 324 326 329 362 422 423 632 636။ သူၸဝ်ႈတႅမ်ႈႁႂ်ႈတီႈၽႅၼ်ႇ ႁႂ်ႈၵႂႃႇမတ်ႉ တူၼ်ႈမႆႉသူၸဝ်ႈၼၼ်ႉ မၢၵ်ႇမႃးၵမ်းလဵဝ်ၶႃႈၼႃႇ။ တူၼ်ႈမႆႉသူၽုၵ်ႇမႃး 3 ပီယဝ်ႉ မၼ်းမၢၵ်ႇႁႂ်ႈပွၵ်ႈ ပေႃးပိူၼ်ႈမႃးလၢတ်ႈၸိူင်ႉၼၼ် သူၸဝ်ႈတႅမ်ႈတူဝ်ၼပ်ႉ တီႈႁဝ်းလၢတ်ႈၼႆႉ ၵႂႃႇသႂ်ႇၼႂ်းၽႅၼ်ႇ ႁႂ်ႈၵႂႃႇမတ်ႉသႂ်ႇတီႈတူၼ်ႈမႆႉၼၼ်ႉ။ ပေႃးပီတေမႃးၼႆႉ ၶိင်ႇမွၵ်ႇၵေႃႈမွၵ်ႇ ၶိင်ႇမၢၵ်ႇၵေႃႈမၢၵ်ႇ မၢၵ်ႇၵမ်းလဵဝ်။ ၼႆႉ သူၸဝ်ႈၸၢမ်းတူၺ်း ႁႂ်ႈသူၸဝ်ႈႁၼ် သူၸဝ်ႈႁၼ်ဝႃႈ တူဝ်ၼပ်ႉၼႆႉ မီးႁႅင်းတႄႉႁႃႉ၊ တူဝ်ၼပ်ႉၼႆႉ မီးဢၵျူဝ်းတႄႉႁႃႉ။ ပေႃးသူၸဝ်ႈၶႂ်ႈႁၼ် သူၵေႃႈၸၢမ်းတူၺ်းၵေႃႉလဵဝ် သူၸဝ်ႈ ငိုၼ်းၵေႃႈဢမ်ႇလူဝ်ႇသဵင်ႈၼႃႇ။ ဢၼ်ၼႆႉ လၢတ်ႈၼႄသူၸဝ်ႈ။ ပေႃးသူၸဝ်ႈ ၶႂ်ႈတူၺ်းၵူၼ်း ဢၼ်လီလီၼႆႉ လၢတ်ႈဢၼ်လီၵွၼ်ႇၼေႃႈ။ မဵဝ်းဢမ်ႇလီၼႆႉ ၼမ်ၼႃႇ။ ႁဝ်းၶႃႈ ဢမ်ႇမီးဝေးလႃး ၶၢဝ်းယၢမ်း ၽွင်းယၢမ်း တႃႇတေဢုပ်ႇၼမ် လွင်ႈဢၼ်တီႈမဵဝ်းဢမ်ႇလီတႄႉ မၼ်းၼမ်ၼႃႇ။ ၵူၺ်းၵႃႈ ႁဝ်းၶႃႈလၢတ်ႈဢၼ်လီမိူဝ်ႈၼႆႉၼႃႇ။ ပေႃးဢုပ်ႇၵၼ်ၼႆၵေႃႈ မၼ်းၼမ်ၼႃႇ။ ပေႃးသူၸဝ်ႈၶႂ်ႈႁူႉၸိုင်ၵေႃႈ သိုပ်ႇသၢႆမႃးထၢမ်ၶႃႈ။ ၶႃႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈပွင်ႇၸႂ်ၵူႈမဵဝ်းၵူႈမဵဝ်း ၵဵဝ်ႇၵပ်းတူဝ်ၼပ်ႉ ၵူႈတူဝ်ၵူႈတူဝ်။ ပေႃးသူၸဝ်ႈၸႂ်ႉၼမ်ႇပၢတ်ႈၽူင်းၸိူင်ႉႁိုဝ် ႁႂ်ႈဢၵျူဝ်းၸိူင်ႉႁိုဝ်ၼႆ သူၸဝ်ႈထူဝ်းမႃးထၢမ် တေလႆႈဢၼ်လီ။ မိူဝ်ႈၼႆႉ ၶႃႈမႃးတွၼ်ႈသူၸဝ်ႈ သူၸဝ်ႈၵူႈၵေႃႉၵူႈၵေႃႉ ဢမ်ႇဝႃႈယူႇမိူင်းလႂ်ၼႃႇ သိုဝ်ႉၸိူင်ႉၼႆၸႂ်ႉၼႃႇ သူၸဝ်ႈပဵၼ်သထေး မီးငိုၼ်းမီးၶမ်းၼမ်ၼႃႇ ပဵၼ်သထေးလူင် ယူႇမိူင်းလႂ်ၵေႃႈလႆႈၼႃႇ ယူႇမိူင်းတႆး ယူႇမိူင်းလႂ်ၵေႃႈလႆႈၼႃႇ ယူႇမိူင်းထႆး ယူႇမိူင်းတီႈလႂ်ၵေႃႈလႆႈၼႃႇ သူၸဝ်ႈယူႇၵႃႈလႂ် သိုဝ်ႉၸိူင်ႉၼႆၸႂ်ႉၶႃႈၼႃႇ။ မၢႆၽူင်းမီးငိုၼ်းၶမ်းၼမ်။ သူၸဝ်ႈ ၵူးႁေၵေႃႈ တႅမ်ႈႁေၵေႃႈ ၵႂႃႇႁႃသိုဝ်ႉၼႃႇ။ မၢႆၽူင်းၸိူဝ်းၼႆႉ တူဝ်မီးငိုၼ်းၶမ်းၼမ်ၼႃႇၶႃႈ။ 87899၊ 878969၊ 878965၊ 8786899၊ 878956၊ 878965၊ 878289၊ 8782899၊ 87828 919 ၼႃႇ သူၸဝ်ႈ ၶိုၼ်းၵူးႁေၵေႃႈ ၵႂႃႇႁႃသိုဝ်ႉ ၵႂႃႇသိုဝ်ႉတီႈလၢၼ်ႉလူင်ၼႃႇ ၵႂႃႇသိုဝ်ႉတီႈလၢၼ်ႉယႂ်ႇယႂ်ႇ။ ပေႃးလၢၼ်ႉဢွၼ်ႇလၢၼ်ႉဢိတ်းၼႆႉ ပိူၼ်ႈၵႃႉမႃးၶၢႆဢၼ်ပွင်ၵူၺ်းၼႃႇ။ ပဵၼ်ၸိူင်ႉၼႆ မီးသၢမ်တွၼ်ႈၼႃႇ မီးသၢမ်တွၼ်ႈ။ မၢႆၽူင်းတူဝ်ၼႆႉ မီးဝႆႉၼႂ်းၽူင်းၼႃႇ မီးငိုၼ်းၶမ်းၼမ်ၼႃႇ။ တူဝ်ၼပ်ႉၸိူဝ်းၼႆႉ သူၸဝ်ႈၵႂႃႇႁႃသိုဝ်ႉၵေႃႉလဵဝ်ၼႃႇ။ ပေႃးဢမ်ႇၼၼ် ၶႂ်ႈမႃးသိုဝ်ႉတီႈၶႃႈၵေႃႈလႆႈ၊ ၶႃႈၵေႃႈၶၢႆမၢႆၽူင်း၊ ၶႃႈၶၢႆမၢႆၽူင်းၶႃႈ။ သူၸဝ်ႈမႃးသိုဝ်ႉတီႈၶႃႈၵေႃႈလႆႈ။ ပေႃးပေႃႈမႄႈပီႈၼွင်ႉႁဝ်းၶဝ် ၵႂႃႇႁႃဢမ်ႇၺႃး ႁႃဢမ်ႇလႆႈၵေႃႈ မႃးသိုဝ်ႉတီႈၶႃႈ။ ၶႃႈတေႁႃပၼ်ၼႃႇ ႁႃပၼ်သူၸဝ်ႈလႆႈ လႆႈမိူၼ်ၼင်ႇတၢင်းလူဝ်ႇသူၸဝ်ႈဢႃႉၼႃႇ။ မၢႆၽူင်း မီးငိုၼ်းၶမ်းၼမ် 4168789၊ 5168789၊ 5168795၊ 41687899၊ 61687899၊ 61687896၊ 61687896 9၊ 828၊ 8289၊ 82899၊ 8789၊ 87899၊ 878969၊ 878959၊ 878919၊ 878939၊ 878899၊ 8789 ၸိူဝ်းၼႆႉၶႃႈၼႃႇ။ သူၸဝ်ႈႁႃသိုဝ်ႉႁင်းၵူၺ်းၵေႃႈလႆႈ၊ ပေႃးသူၸဝ်ႈႁႃသိုဝ်ႉဢမ်ႇလႆႈၵေႃႈ မႃးႁႃတီႈႁဝ်း သြႃႇမိူင်းလီ တေႁႃပၼ်သူၸဝ်ႈ။ သူၸဝ်ႈသိုပ်ႇသၢႆမႃးႁႃပၼ်ၵေႃႈလႆႈ၊ တူဝ်သူၸဝ်ႈမႃးၵူၺ်းၵေႃႈလႆႈၼႃႇ။ ႁဝ်းၶႃႈႁႃပၼ်သူၸဝ်ႈလႆႈ။ ပေႃးဝႃႈသူၸဝ်ႈၶႂ်ႈလႆႈ သင်ဝႃႈသူၸဝ်ႈၵႂႃႇႁႃၵူၺ်းလႆႈၼႆၵေႃႈ ၵႂႃႇႁႃၵူၺ်းဢႃႉ၊ လႆႈၵူႈတီႈ၊ ၵႂႃႇႁႃသိုဝ်ႉတီႈလၢၼ်ႉယႂ်ႇယႂ်ႇ ၵႂႃႇသိုဝ်ႉတီႈသႅင်ႇယႂ်ႇယႂ်ႇၼၼ်ႉ ၵႂႃႇသိုဝ်ႉၼႂ်းမိူင်းလူင်ၼၼ်ႉၼႃႇ၊ ၼႂ်းမိူင်းလူင်မီးၵူႈတီႈၼႃႇ။ ပဵၼ်ၸိူင်ႉၼႆၼႃႇ။ ၸိူဝ်းၼႆႉၼႆႉ ယႃႇပေသိုဝ်ႉလႃးလႃးၼေႃႈ။ တူဝ်ၼပ်ႉၸိူဝ်းၼႆႉ ယႃႇပေသိုဝ်ႉ၊ ပၼ်လၢႆၵေႃႈ ယႃႇပေဢဝ်ၼႃႇ၊ ပၼ်လၢႆၵေႃႈ ယႃႇပေဢဝ်။ တူဝ်ၼပ်ႉၸိူဝ်းၼႆႉ မၼ်းလီၼႃႇ၊ မီးၽေးၼမ်ၸႃႉၼႆ၊ မီးၽေးၼမ် မီးယေႃးၵႃႇၼမ်ၼႆ၊ မီးလွင်ႈလူႉလွင်ႈသုမ်းၼမ်ၸႃႉ။ တူဝ်ၼပ်ႉၼႂ်းမၢႆၽူင်းၼႆႉ 0 ႁႂ်ႈမီးတူဝ်လဵဝ်ၵူၺ်း။ တူဝ်ၼပ်ႉၼႂ်းမၢႆၽူင်း တူဝ်ၼပ်ႉၼႆႉ 0 ၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ။ မၢႆၽူင်းႁဝ်းၼႆႉ 0 ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈ 0 ၼႆႉပဵၼ်ယေႃးၵႃႇ၊ 0 ၼႆႉငိုၼ်းႁူဝ်ႈၼႃႇ၊ 0 ၼႆႉပဵၼ်ၵူၼ်းယွင်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 0 ၼႆႉမၼ်းဢမ်ႇလီ၊ ပဵၼ်ငိုၼ်းႁူဝ်ႈ ပဵၼ်ယေႃးၵႃႇ ပဵၼ်ၵူၼ်းၸႂ်ဢမ်ႇလီၼႃႇ။ ယႃႇပေမီး 0 ၼႃႇ၊ 0 ၼႆႉႁႂ်ႈမီးတူဝ်လဵဝ်ၵူၺ်းၼႃႇ၊ 0 ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼႃႇ ပဵၼ်ၸိူင်ႉၼႆ။ မိူၼ်ၼင်ႇၶႃႈၼႄမိူဝ်ႈၵႆႈ 1221 တၢင်းႁၵ်ႉဢမ်ႇလီၼႃႇ၊ 1221 ၼႆႉ ပိူၼ်ႈဢမ်ႇႁၵ်ႉ၊ ၽႂ်ၵေႃႈဢမ်ႇႁၵ်ႉၼႃႇ၊ ပိူၼ်ႈဢမ်ႇႁၵ်ႉ။ 1221 ၼႆႉ မီးၵႃႈလႂ်ၵေႃႈ ပိူၼ်ႈဢမ်ႇႁၵ်ႉဢႃႉ၊ မီးတင်းငဝ်ႈ တင်းပၢႆ တင်းၵၢင် ယႃႇပေဢဝ်လႃးလႃး မၼ်းဢမ်ႇလီၼႃႇ။ ပေႃးၸပ်းၵၼ်ၼႃႇ 1221 ၸပ်းၵၼ်ၼႆႉ ယႃႇပေဢဝ်လႃးလႃးၼႃႇ။ 2772 ဢၼ်ၼႆႉၵေႃႈ မၼ်းမီးငိုၼ်းၼႃႇ၊ မၼ်းမီးငိုၼ်း။ 2772 ၼႆႉ တင်းငဝ်ႈ တင်းပၢႆ တင်းၵၢင် မီးၵႃႈလႂ်ၵေႃႈ ယႃႇပေဢဝ်လႃးလႃး ယႃႇပေဢဝ်ၼႃႇ။ 1881 ဢၼ်ၼႆႉၵေႃႈ ၺႃးလႅၼ်ၼႃႇ၊ ၺႃးပိူၼ်ႈၵူတ်ႉတေႃႇ ၺႃးပိူၼ်ႈလႅၼ် ၺႃးပိူၼ်ႈၵဝ်း ႁဝ်းလႆႈလူႉလႆႈသုမ်းၼႃႇ၊ မၼ်းဢမ်ႇလီၼႃႇ၊ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ၊ မၼ်းဢမ်ႇပဵၼ်သထေးလႆႈ၊ မၼ်းဢမ်ႇမၢၵ်ႈမီးလႆႈၼေႃႈ။ 3773 ဢၼ်ၼႆႉ ၺႃးၵႃးၽႃႇ ၺႃးလူတ်ႉၽႃႇ ၺႃးၽေးၼမ်ၼႃႇ၊ ၵမ်ႈၼမ်ႉမႆႈ ၵမ်ႈၾႆးမႆႈ ၵမ်ႈၽေး ၵမ်ႈဢၼ်ႇတရၢႆႇ ဢၼ်ႇတရၢႆႇ ဢၼ်ႇတရၢႆႇၼမ် ဢၼ်ႇတရၢႆႇၼမ်ၼႃႇ ၽေးၼမ်ၼႃႇၼေႃႈ။ 3773 ၼႆႉ ယႃႇပေဢဝ်ၼႃႇ မၼ်းဢမ်ႇလီ။ 6776 ဢၼ်ၼႆႉၵေႃႈ ယႃႇပေဢဝ်ၼႃႇ 6776 ၵေႃႈ မၼ်းဢမ်ႇလီၼႃႇ။ 4884 ၼႃႇ ၼႆႉၵေႃႈ မၼ်းဢမ်ႇလီၼႃႇ ယႃႇပေဢဝ် ယႃႇပေၸႂ်ႉ။ 1331 ဢၼ်ၼႆႉၵေႃႈ ယႃႇပေဢဝ်ၼႃႇ။ 1331 ၼႆႉ 1331 ၼႆႉ ၸႂ်ႁွၼ်ႉ ၸႂ်မႆႈၸႂ်ႁွၼ်ႉ ၸႂ်ပိတ်းၸႂ်ပွတ်း ၸႂ်လမ်ငၢႆႈ တေႃးသယႂ်ႇၼႃႇ။ ပေႃးၸိူင်ႉၼၼ် မိူဝ်ႈလဵဝ်ၼႆႉ ၶၢဝ်းယၢမ်းၵေႃႈ လႆႈၵႂႃႇယဝ်ႉၼႃႇ၊ ၶၢဝ်းယၢမ်းတဵမ်ယဝ်ႉ။ သူၸဝ်ႈ ထူဝ်းမႃးထၢမ်လုင်းသြႃႇလႆႈၼႃႇ။ ပေႃးသူၸဝ်ႈ တူၺ်းသေလႄႈ ဢမ်ႇပွင်ႇၸႂ်ႁိုဝ်ၼႆၵေႃႈ ထူဝ်းမႃးထၢမ် သိုပ်ႇၽူင်းမႃးၼႃႇ၊ သိုပ်ႇသၢႆမႃး မႃးထၢမ်မႃးဢုပ်ႇၼႃႇ။ ၵဝ်ၶႃႈႁဝ်းပဵၼ်တႆးၼႃႇ၊ သူၸဝ်ႈဢုပ်ႇၶႃႈလႆႈ ၶႃႈယူႇ ၶႃႈသႃႇလႃႇတႆး ယူႇတီႈၵဵင်းမႆႇၶႃႈ သႃႇလႃႇတႆး ယူႇတီႈၵဵင်းမႆႇ ၼႃႇ။ သူၸဝ်ႈယူႇမိူင်းလႂ် ထူဝ်းမႃးၵေႃႈလႆႈ၊ ယူႇမိူင်းလႂ် သိုပ်ႇသၢႆမႃးၵေႃႈလႆႈ ၼႃႇ၊ သိုပ်ႇသၢႆမႃး မႃးတွင်ႈမႃးထၢမ်ၵၼ်လႆႈ မႃးဢုပ်ႇၵၼ်လႆႈၶႃႈ။ ႁႂ်ႈသူၸဝ်ႈပဵၼ်သထေးလူင် ႁႂ်ႈသူၸဝ်ႈပဵၼ်ၽူႈၼမ်း ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈသူၸဝ်ႈယူႇလီၵိၼ်ဝၢၼ် ႁႂ်ႈသူၸဝ်ႈႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ ႁႂ်ႈဢွင်ႇၵူႈမဵဝ်း ႁႂ်ႈလီၵူႈမဵဝ်း ၼႃႇ ႁႂ်ႈၶိုတ်းၵၢပ်ႈၶိုတ်းပၢၼ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၵူၼ်းသထေးလူင် ယူႇလီၵိၼ်ဝၢၼ် မီးငိုၼ်းမီးၶမ်းၼမ် ဢႃႇယုဢသၢၵ်ႈယိုၼ်းယၢဝ်း ႁဵတ်းသင်ၵေႃႈလီၵူႈမဵဝ်း ႁဵတ်းသင်ၵေႃႈဢွင်ႇၵူႈမဵဝ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ႁဵတ်းသင်ၵေႃႈမၢၼ် ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် သူၸဝ်ႈၵူႈၵေႃႉၵူႈၵူၼ်းၼႃႇ သူၸဝ်ႈၶႃႈ ဢဝ်တၢင်းႁူႉပၼ်ၵၼ် ဢဝ်တၢင်းႁူႉယိုၼ်ႈမႃးပၼ်ၵၼ် ၼႃႇ သူၸဝ်ႈ မီးပၢႆးဝူၼ်ႉ မီးပိင်ႇၺႃႇၼႃႇ မီးသတိပိင်ႇၺႃႇ ဝူၼ်ႉၸွမ်း ၸဵၼ်းၸႃးၸွမ်း ဝူၼ်ႉၸွမ်း ၶဝ်ႈၸႂ်ၸွမ်း ၸႂ်ႉသတိပိင်ႇၺႃႇၼႃႇ ၸႂ်ႉဢွၵ်းဢေႃပိင်ႇၺႃႇ ၸႂ်ႉသတိပိင်ႇၺႃႇ ဢၼ်လႂ်လီၵေႃႈႁဵတ်းၵႂႃႇ ဢၼ်လႂ်တီႈဢမ်ႇလီၵေႃႈယႃႇပေႁဵတ်း ၼႃႇ ႁဵတ်းဢၼ်လီမၼ်းၼႃႇ။ ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။ မိတေ พาหุ หัตถิ พุทธมะ อะอุ นะโม พุทธายะ วิระทะโย วิระโค นายัง วิระหิงสา วิระทา